ၶႃႈ မႂ်ႇသုင်ၶႃႈ။ မိူဝ်ႈလဵဝ် ႁဝ်းၶႃႈ တေတွင်ႈထၢမ် ၽူႈၶဝ်ႈၸုမ်းငဝ်းႁၢင်ႈသဵင်တႆးၼႆႉၶႃႈၼေႃႈ ဢၼ်လႆႈဢွၵ်ႇၶၢဝ်းတၢင်းၵႂႃႇသေလႄႈ မႃးလႆႈႁၼ်ပိူၼ်ႈပဵၼ်ၽေးၵိုင်ႉၵၢင်ႉၼႆၶႃႈ။ ဢၼ်ၼႆႉၼႆႉ ပဵၼ်ၵႂႃႇတီႈႁိမ်းလႂ်ၶႃႈ ၸၢႆးသုၶႃႈ။ ၽေးၵိုင်ႉၵၢင်ႉၼႆႉ တေပဵၼ်ၵႂႃႇမွၵ်ႈ 9 မူင်းၸိူဝ်းၼႆႉၶႃႈဢေႃႈ။ ဢၼ်ပဵၼ်ၵႂႃႇၼႆႉတႄႉ လုၵ်ႉတီႈလွႆတႆးလႅင်းသေ မုင်ႈၼႃႈလူင်းမႃးတီႈပၢင်ၶၢမ်းၶႃႈဢေႃႈ။ လုၵ်ႉတီႈလွႆတႆးလႅင်းလူင်းမႃးၼႆႉ ဢမ်ႇၵႆၶႃႈ။ မၼ်းလူင်းလွႆၶႃႈလူးၼေႃႈ။ မွၵ်ႈ 15 ထိုင် 20 ၼႃးထီးၸိူဝ်းၼႆႉၶႃႈဢေႃႈ။ လူတ်ႉသမ်ႉၼမ်ၼႃႇၶႃႈၼႃႇ။ မိူဝ်ႈႁဝ်းလူင်းမႃး မိူဝ်ႈၵၢင်ၼႂ်ၼႆႉၵေႃႈ မွၵ်ႈ 50-60 ၵၼ်းၼႆႉ တေမီးယူႇၶႃႈၼႃႇ။ မီးၽႂ်မၢတ်ႇၸဵပ်းၽွင်ႈၶႃႈ။ ဢၼ်ၼႆႉတႄႉ ပဵၼ်ပီႈၼွင်ႉၵဵင်းတုင်ၶဝ်ၶႃႈဢေႃႈ။ ဢၢင်ႈတေမိူဝ်းၵႂႃႇတၢင်းမႄႈသၢႆ တၢင်းၵဵင်းတုင်ၼႆႉၶႃႈဢေႃႈ။ ဢၼ်သဵင်ႈၵၢမ်ႇၵႂႃႇၼႆႉ မီးၼိုင်ႈၵေႃႉ၊ ဢၼ်မၢတ်ႇၸဵပ်းၵႂႃႇၼႆႉ မီးမွၵ်ႈသီႇၵေႃႉၸိူဝ်းၼႆႉၶႃႈဢေႃႈ။ ၵေႃႉဢၼ်သဵင်ႈၵၢမ်ႇၵႂႃႇၼႆႉ ပဵၼ်ၽႂ် ၸွင်ႇပႃးႁူႉၶႃႈ။ ၸိုဝ်ႈဝႃႈ ပႃႈၼွၼ်း ဢသၢၵ်ႈ 52 ပီ ပဵၼ်ၵူၼ်းၵဵင်းတုင်ၼႆၶႃႈၼေႃႈ။ တီႈလႆႈႁူႉမႃးၶႃႈၼေႃႈ။ ဢၼ်မၢတ်ႇၸဵပ်းၵႂႃႇၼႆႉတႄႉ သမ်ႉပဵၼ်သၢဝ်ဢွၼ်ႇ တီႈပိူၼ်ႈမႃးလႄႇပွႆးၼၼ်ႉၶႃႈၼေႃႈ။ ဢေႃႈၶႃႈ။ ဢမ်ႇၸႂ်ႈၵူၼ်းဢသၢၵ်ႈယႂ်ႇၶႃႈ တီႈမၢတ်ႇၸဵပ်းၼႆႉၶႃႈၼႃႇ။ ဢၼ်လႆႈႁၼ်ဝႆႉတင်းၼမ်တႄႉ တေမၢတ်ႇၸဵပ်းၵၼ်တီႈၼႃႈၵေႃႈမီးၶႃႈၼေႃႈ။ ဢေႃႈ။ မၢင်ၵေႃႉၵေႃႈဝႃႈ ၸဵပ်းတီႈၶေႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်တီႈမၢတ်ႇၸဵပ်းတီႈၶေႃးၼႆႉတႄႉ ၶၼ်ၸႂ်ဢိတ်းဢွတ်းၶႃႈဢေႃႈ။ မိူဝ်ႈယၢမ်းလဵဝ် ၵူၼ်းတိူဝ်ႉမၢတ်ႇၸဵပ်းၼႆႉ ၵႂႃႇမီးဝႆႉတီႈလႂ်ၶႃႈ၊ သူင်ႇဝႆႉတီႈႁူင်းယႃဢၼ်လႂ်ၶႃႈ။ ပၢင်မၢၵ်ႇၽႃႈၼႆႉ လူတ်ႉႁူင်းယႃၶဝ် ၶိုၼ်ႈၵႂႃႇသွင်ၵၼ်းၶႃႈၼေႃႈ။ ဢေႃႈၶႃႈ ၶိုၼ်ႈၵႂႃႇသွင်ၵၼ်းယဝ်ႉ ၵူၺ်းၵႃႈ ႁဝ်းၶႃႈသမ်ႉလူင်းမႃးၵွၼ်ႇ လႆႈႁူပ်ႉႁၼ်လူတ်ႉႁူင်းယႃၶဝ် ၶိုၼ်ႈၵႂႃႇတႃႇသွင်ၵၼ်းၼေႃႈၶႃႈ။ လူတ်ႉၶဝ်ၼႆႉ ယွၼ်ႉသင်လႄႈ လႆႈပဵၼ်ၵႂႃႇၸိူင်ႉၼႆ ၸွင်ႇပႃးႁူႉၶႃႈ။ ၶႃႈႁဝ်းလႆႈဢုပ်ႇၵူၼ်းတီႈႁေႃႈလူတ်ႉႁေႃႈၵႃးၼႆႉၶႃႈၼေႃႈ။ ၶဝ်လၢတ်ႈဝႃႈ မီးပၼ်ႁႃတီႈပရဵၵ်ႉမၼ်းဢိတ်းၼိုင်ႈၼႆၶႃႈ ဝႃႈၼၼ် မၼ်းဢိတ်းၼိုင်ႈ။ ၵူၺ်းၵႃႈ မိူဝ်ႈၶဝ်လူင်းမႃးၼႆႉ သမ်ႉမီးလူတ်ႉသူၼ်မႃးၵေႃႈၶႃႈၼႃႇ။ သဵၼ်ႈတၢင်းတႄႉၵႂၢင်ႈယဝ်ႉ။ ၵမ်းၼႆႉ ၶဝ်သမ်ႉဝႃႈ မီးပၼ်ႁႃတီႈပရဵၵ်ႉမၼ်းဢိတ်းၼိုင်ႈ မၼ်းပရဵၵ်ႉဢမ်ႇလႆႈၼႆၶႃႈၼေႃႈ။ ပေႃးပရဵၵ်ႉဢမ်ႇလႆႈၵေႃႈ လေႃႉၵေႃႈပတ်ႉ လႄႈၵေႃႈလူင်း ပိၼ်ႈလူင်းၵႂႃႇတၢင်းတၢပ်ႈလွႆၶႃႈ။ ႁဵတ်းႁႂ်ႈလူတ်ႉတႄႉ ႁၼ်ၼႃႈမၼ်းၶိုၼ်ႈၵႂႃႇတၢင်းလွႆတႆးလႅင်းၶိုၼ်း ႁဵတ်းၼႆၼၼ်ႉၶႃႈၼႃႇ။ ၸဝ်ႈၵႃးတႄႉ ၸဵပ်းဢိတ်းဢွတ်းၵူၺ်းၶႃႈ။ ၶဝ်ၵေႃႈပႆၵႂႃႇပႆမႃး ႁဝ်းတွင်ႈထၢမ်ႁၢင်ႈ ၶဝ်ၵေႃႈတွပ်ႇလႆႈလီၵူၺ်းၶႃႈၼႃႇ။ ၵူၺ်းၵႃႈ လူတ်ႉႁဝ်းတႄႉ ၵွႆတင်းၵၼ်းၶႃႈဢေႃႈ။ ဝႄႈၼႆႉၶႃႈ ၸႂ်ႈဝႃႈ ႁဝ်းဝႄႈမႃး မၼ်းၼႆႉ လူင်းၵႂႃႇၼႆႉ ႁဝ်းဝႄႈၼႆႉ ၵူၼ်း မိူဝ်ႈပေႃးလူင်းမႃးၼႆႉ ၸွင်ႇမီးလူတ်ႉၶိုၼ်ႈမႃး မီးၶႃႈၼေႃႈ။ မၼ်း မီးလူတ်ႉၵၼ်းတီႈမႃးတၢင်းၼႃႈ။ ဢေႃႈ ပေႃးၼႆ လႆႈမီးပၼ်ႁႃတီႈပရဵၵ်ႉၵၼ်ၼၼ်ႉ မႃးၼႆ မိူၼ်ၵၼ်ၼႃႇ။ မီးပၼ်ႁႃတီႈဝႃႈ ၵူၼ်းၶဝ်မႃး မႃးမီးပၼ်ႁႃၵၼ်ၼႃႇ။ ဢေႃႈ။ မိူဝ်ႈၵႂႃႇၼႆႉၵေႃႈ မိူၼ်ႁၢင်ႈပဵၼ်ၽေးၵိုင်ႉၵၢင်ႉၼႆ ၸွမ်းတၢင်းၼႆၶႃႈၼေႃႈ။ ဢၼ်ၼၼ်ႉသမ်ႉ ပဵၼ်ၸိူင်ႉႁိုဝ်ၶႃႈၼၼ်ႉ။ ဢေႃႈၶႃႈ ဢၼ်မိူဝ်ႈႁဝ်းၶိုၼ်ႈၵႂႃႇ မိူဝ်ႈဝၼ်းထီႉ 6 ၼႆႉၵေႃႈ မီးၽေးၵိုင်ႉၵၢင်ႉမိူၼ်ၵၼ်ၶႃႈဢေႃႈ။ ဢၼ်ၼၼ်ႉၵေႃႈ တၢင်းၶိုၼ်ႈၵႂႃႇတၢင်းႁူၺ်ႈၼမ်ႉတင်းၼႆႉၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈ ဢဝ်လူတ်ႉၵူင်ႉပႅတ်ႈၶႃႈဢေႃႈ။ ၵူၺ်းၵႃႈ ဢၼ်ၼၼ်ႉတႄႉ ဢမ်ႇထိုင်တၢႆၶႃႈ။ မၢတ်ႇၸဵပ်းလၢႆၵေႃႉၶႃႈ မိူဝ်ႈၼၼ်ႉ။ မိူဝ်ႈၼၼ်ႉ ဢၢႆႈမၢတ်ႇၸဵပ်းသွင်ၵေႃႉဝႆႉၶႃႈဢေႃႈ။ ပဵၼ်ပီႈၼွင်ႉတႆး တီႈၵႂႃႇလႄႇလွႆတႆးလႅင်းမိူၼ်ၵၼ်ၶႃႈ။ ဢၼ်ၵူၼ်းတီႈမၢတ်ႇၸဵပ်းတႄႉတႄႉ လႆႈဢဝ်ၵႂႃႇႁူင်းယႃတီႈတၢင်းမႄႈႁွင်ႈသွၼ်ၶႃႈၼေႃႈ။ ၵူၼ်းတီႈဢၼ်ဢမ်ႇမၢတ်ႇၸဵပ်းတႄႉ ႁဝ်းၵေႃႈဢမ်ႇလႆႈႁူႉဝႃႈ ၶဝ်လႆႈၵႂႃႇႁႃႉ ဢမ်ႇလႆႈၵႂႃႇႁႃႉၼႆၶႃႈၼေႃႈ။ လႆႈႁၼ်ၸိူင်ႉၼႆယဝ်ႉၵေႃႈ ၼႂ်းၸႂ်ပဵၼ်ၸိူင်ႉႁိုဝ်ဝႆႉၶႃႈ။ ဢေႃႈၶႃႈ ၼႂ်းၸႂ်ၼႆႉ တေမီးဝႆႉသွင်မဵဝ်းၶႃႈ။ တီႈၶႃႈႁဝ်းလႆႈၵႂႃႇႁၼ်ပီႈၼွင်ႉႁဝ်းမႃးၸူးၵၼ် မႃးၽွမ်ႉႁူမ်ႈၵၼ် တီႈငဝ်ႈၸိုင်ႈလွႆတႆးလႅင်း ဢၼ်ၼႆႉတႄႉ ပဵၼ်ဢၼ်လီဢူၵ်းလီၸႂ်တႄႉတႄႉၶႃႈဢေႃႈ။ ထႅင်ႈမဵဝ်းၼိုင်ႈၵေႃႈ ဢၼ်မွင်ၸႂ်ဝႆႉတႄႉ တီႈလႆႈႁၼ်ပီႈၼွင်ႉႁဝ်းၶဝ် ႁူပ်ႉၺႃးၽေးၵိုင်ႉၵၢင်ႉသေ လႆႈလူႉတၢႆၵႂႃႇ လႆႈမၢတ်ႇၸဵပ်းၵႂႃႇ ၸိူဝ်းၼႆႉၶႃႈဢေႃႈ။ ဢေႃႈ လီယဝ်ႉၶႃႈ။ ၶႃႈ ဢေႃႈၶႃႈ မႂ်ႇသုင်ၶႃႈ။